မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ လႆႈလူင်းပိုၼ်ႉတီႈ ၵူတ်ႇထတ်းပိုၼ်ႉတီႈ ဢၼ်ႁႅင်းၵၢၼ်ယူႇသဝ်းသေၵေႃႈ မီးလွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ဝႆႉ တၢင်းပဵၼ်ၼၼ်ႉသမ်ႉ မၼ်းၸၢင်ႈလၢမ်းၽႄႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2025 ၼႆႉၶႃႈ ယူႇတီႈ ၽူႈၵွၼ်းၸႄႈဝဵင်း ၽူႈယႂ်ႇၵူၼ်းလူင် ၼႂ်းဢိူင်ႇဝၢၼ်ႈပိုၼ်ႉတီႈ ၸဝ်ႈၼႃႈတီႈၾၢႆႇပၢႆးယူႇလီ ႁူမ်ႈပႃးထိုင် ၸဝ်ႈၼႃႈတီႈဢၼ်တူၺ်းလွမ်ၾၢႆႇတၢင်းပဵၼ်ဝၼ်ႇၼရူၵ်ႉ ထီႇပီႇ ၼႆႉၶႃႈ လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်းၼႆႉၶႃႈ။ ၽိူဝ်ႇဝႃႈႁွတ်ႈထိုင်ၵႂႃႇယဝ်ႉ ပိုၼ်ႉတီႈတီႈၼၼ်ႈၼၼ်ႉၼႆႉၵေႃႈ လႆႈႁူပ်ႉထူပ်းႁၼ်ၵူၼ်းတီႈဢၼ်ထၢင်ႇထိူမ်ဝႃႈ ပဵၼ်ဝႆႉတၢင်းပဵၼ် ႁမ်ႉပဵၼ်ၵူၼ်းႁႅင်းၵၢၼ်ၼၼ်ႉၼႃႇၼေႃႈ တင်းမူတ်းၵေႃႈ ႁႃႈၵေႃႉ ႁဵတ်းၸိူင်ႉၼႆၶႃႈ။ ၸဝ်ႈၼႃႈတီႈၶဝ် ထတ်းတူၺ်းႁေ တႃႇၵေႃႉၼိုင်ႈၼႆႉတႄႉၵေႃႈ ၼႄႉၼွၼ်းဢေႃႈၶႃႈ ပဵၼ်တၢင်းပဵၼ်ဝၼ်ႇၼရူၵ်ႉႁေၵေႃႈ ယၢမ်ႈၶဝ်ႈယူတ်းယႃတူဝ်တီႈ ႁူင်းယႃမႄႈသႃႇတီႇယၢင်းၼၼ်ႉၼႃႇၼေႃႈ။ ထႅင်ႈသီႇၵေႃႉၼၼ်ႉၵေႃႈ ပဵၼ်ႁႅင်းၵၢၼ်ယၢၼ်မိူင်းမိူၼ်ၵၼ်ၶႃႈ။ တႃႇသွင်ၵေႃႉၼႆႉတႄႉၵေႃႈ ဝတ်းဝႂ်ၶဝ်ၼၼ်ႉ တႅမ်ႈဝႆႉဝႃႈ ပဵၼ်တီႈၵဵင်းမႂ်ႇၼၼ်ႉၶႃႈၼႃႇၼေႃႈ။ ထႅင်ႈသွင်ၵေႃႉသမ်ႉ ပဵၼ်တီႈဢိူင်ႇဝၢၼ်ႈၵၢတ်ႇၼႆၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈထတ်းတူၺ်းပိုၼ်းၶဝ်သင်ၶဝ်ႁေၼႆၶႃႈဢေႃႈ။ ၵေႃႈတင်းႁႃႈၵေႃႉၼႆႉၵေႃႈ ပဵၼ်ႁႅင်းၵၢၼ်တီႈဢၼ်ထုၵ်ႇမႅၼ်ႈၸပ်းၼင်ႇပၵ်းပိူင်မၢႆမီႈ မီးဝတ်းဝႂ်တဵမ်ထူၼ်ႈႁေၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ တၢင်းပဵၼ်ဢၼ်ၼႆႉ မၼ်းပဵၼ်တၢင်းပဵၼ်တီႈဢၼ်ၸၢင်ႈတိတ်းၸပ်းၵၼ်လႆႈဢေႃႈ။ ႁေလႄႈ တႃႇတေယူတ်းယႃႁႂ်ႈႁၢႆလႆႈၼၼ်ႉၵေႃႈ တေလႆႈယူတ်းယႃၼင်ႇၶိုတ်းၶိုတ်းတၢမ်းတၢမ်းသေၵေႃႈ ၼင်ႇႁိုဝ်တေဢမ်ႇၸၢင်ႈၽႄႈတိူၼ်းၵႂႃႇၸူးပိူၼ်ႈတၢင်ႇၵေႃႉၼၼ်ႉၵေႃႈ တေလႆႈပၵ်းတႃလႄႈ သတိတႄႉတႄႉ ႁဵတ်းၸိူင်ႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ႁႂ်ႈၸိူဝ်းၶဝ်ဢၼ်ထၢင်ႇထိူမ်ဝႃႈပဵၼ်တၢင်းပဵၼ်ၼႆႉၵေႃႈ ငိူင်ႉယႃႇပေၵႂႃႇတႂ်ႈမိုဝ်းၼိူဝ်တိူဝ်းၼၼ်ႉၶႃႈၼႃႇၼေႃႈ။ သေၵေႃႈ သင်ဝႃႈပဵၼ်ၵူၼ်းႁိူၼ်းလဵဝ်ၵၼ် ၵူၼ်းတီႈႁိူၼ်းထၢင်ႇထိူမ်ဝႃႈပဵၼ်တၢင်းပဵၼ်ဢၼ်ၼႆႉၼႆၵေႃႈ ႁႂ်ႈလႆႈယႅၵ်ႈတူဝ်ဢွၵ်ႇမႃး မိူၼ်ၼင်ႇဝႃႈ ၼွၼ်းၵေႃႉလဵဝ် ၵိၼ်ၵေႃႉလဵဝ် ဢၼ်ပဵၼ်ဝၢၼ်ႇဝႃႈ ၸေႃႉဝႃႈ ၵွၵ်းၼမ်ႉဝႃႈ ၸိူဝ်းၼႆႉၵေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈယႅၵ်ႈမႃးၼၼ်ႉၼႃႇၼေႃႈ။ ယႃႇပေၸႂ်ႉႁူမ်ႈၵၼ်တင်းၵူၼ်းတီႈဢၼ်ဢမ်ႇမီး ဢမ်ႇတိတ်းၸပ်း ဢၼ်ဢမ်ႇထၢင်ႇထိုင်တိတ်းၸပ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်တၢင်းပဵၼ်ၼႆႉ မၼ်းတေဢမ်ႇၽႄႈ ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ တၢင်းပဵၼ်ဝၼ်ႇၼရူၵ်ႉ ထီႇပီႇ တၢင်းပဵၼ်မွင်ၶေႃႈၼႆႉ မၼ်းၸၢင်ႈတိတ်းၸပ်းၵၼ်ႁေၼႆဢေႃႈ။ ၼႂ်းတွၼ်ႈၶွင်ၵၢၼ်ယူတ်းယႃၵေႃႈ သမ်ႉလႆႈၸႂ်ႉၶၢဝ်းယၢမ်း တႄႉတႄႉဝႃႈဝႃႈ တေလႆႈၵိၼ်ယႃၸွမ်းၼင်ႇမေႃယႃၶဝ် ၼႄႉၼမ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ၼင်ႇႁိုဝ်တၢင်းပဵၼ်ၼႆႉ တေဢမ်ႇၽႄႈၵႂႃႇၸူးထႅင်ႈၵူၼ်း တၢင်ႇတီႈတၢင်ႇၵေႃႉထႅင်ႈၼၼ်ႉၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈမွၵ်ႇလၢတ်ႈလွၵ်းလၢႆး ၵႅတ်ႇၵင်ႈႁႄႉၵင်ႈ တႃႇတေၵၼ်ၵုမ်းလႆႈ ၼင်ႇႁိုဝ်မၼ်းတေဢမ်ႇသိုပ်ႇၽႄႈၵႂႃႇထႅင်ႈၼၼ်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယႂ်ႇၶႃႈၼႃႇ ပီႈၼွင်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၼႆႉၶႃႈ။ တၢင်းပဵၼ်မၢင်ဢၼ်မၢင်ဢၼ်ၼႆႉ မၼ်းၸၢင်ႈတိတ်းၸပ်းၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ၶႂ်ႈပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈၶႃႈၼေႃႈ မၼ်းၵေႃႈယၢင်ႈမႃးၶၢဝ်းၾူၼ်ယဝ်ႉၼႆသေလႄႈ တၢင်းပဵၼ်ဢၼ်မႃးၸွမ်းယုင်းၼႆႉ မၼ်းတေမီးတၢင်းပဵၼ်ၼၢဝ်လိူတ်ႈဢွၵ်ႇလႄႈ တၢင်းပဵၼ်မလႃးလီးယႃးၼႆၶႃႈ။ တၢင်းပဵၼ်မလႃးလီးယႃးဝႃႈ ၶႆႈလိူတ်ႈဢွၵ်ႇဝႃႈၸိူဝ်းၼႆႉၵေႃႈ မၼ်းၸၢင်ႈတိတ်းၸပ်းလႆႈမိူၼ်ၵၼ်ၼႆၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ၵူၼ်းၵေႃႉၼိုင်ႈပဵၼ်ဝႆႉတၢင်းပဵၼ်မလႃးလီးယႃးၶႃႈၼေႃႈ ပေႃးဝႃႈယုင်းၵႂႃႇၶူပ်းမၼ်းႁေ ယဝ်ႉၵေႃႈၵႂႃႇၶူပ်းထႅင်ႈၵေႃႉ ၵေႃႉ ၵေႃႉၼႆၵေႃႈ မၼ်းတေတိတ်းၸပ်းၵၼ်ၵႂႃႇလႄႈလႄႈ ပေႃးၵႂႃႇၶူပ်းၵေႃႉၼိုင်ႈ ၵေႃႉၼိုင်ႈၵေႃႈမီးၸိူဝ်ႉမႅင်းယဝ်ႉ ယုင်းမႃးၶူပ်းၵေႃႉၼၼ်ႉႁေၵေႃႈ ၵႂႃႇၶူပ်းထႅင်ႈၵေႃႉၼိုင်ႈၼႆ ႁဵတ်းၼႆၵေႃႈ တေႁဵတ်းႁႂ်ႈတိတ်းၸပ်းၵၼ်ၵႂႃႇလူင်းၵႂႃႇတိၵ်းတိၵ်း ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉတႄႉၵေႃႈ သတိၼမ်ၼမ် ယႃႇပေပၼ်ယုင်းၶူပ်းၼႆၼၼ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၶႃႈၼေႃႈ ၵဵဝ်ႇၵပ်းလွင်ႈဝႃႈ တၢင်းပဵၼ်ဝၼ်ႇၼရူၵ်ႉ ထီႇပီႇ ဢၼ်ဝႃႈၼၼ်ႉ ပဵၼ်ဢီႈသင်ၼႆၶႃႈၼေႃႈ။ ၾၢင်ႁၢင်ႈမၼ်းၼႆႉသမ်ႉပဵၼ်ႁိုဝ် ႁဝ်းတေလႆႈႁူႉလႄႈၸိူင်ႉႁိုဝ်ဝႃႈ ပဵၼ်တၢင်းပဵၼ်ဝၼ်ႇၼရူၵ်ႉ ထီႇပီႇ ယဝ်ႉၼႆၶႃႈၼေႃႈ။ ပေႃးဝႃႈမီးၾၢင်ႁၢင်ႈဢႆၼေႃႈ ဢႆတိတ်းၸပ်းၵၼ်ႁိုင် 2 ဝူင်ႈၶႃႈ ဢႆယူႇတိၵ်းတိၵ်း ၵိၼ်ယႃႈၵိၼ်သင်ၵေႃႈဢမ်ႇႁၢႆ ၸိူင်ႉၼႆၼေႃႈ။ ၶေႃႈထီႉသွင်ၼႆႉၵေႃႈ ၼမ်ႉၼၵ်းလူတ်းယွမ်း ဢမ်ႇၶႂ်ႈၵိၼ်ၶဝ်ႈၵိၼ်ၼမ်ႉၼေႃႈ။ ၶေႃႈထီႉသၢမ်ၼႆႉၼေႃႈ ဢႆ ဢမ်ႇၼၼ်ၵေႃႈ မီးၶီႈတိုၵ်ႉ ဢၼ်မီးလိူတ်ႈလေႃးဢွၵ်ႇမႃးပႃးၸွမ်းၶႃႈ။ ထႅင်ႈၶေႃႈၼိုင်ႈၼႆႉၵေႃႈ မီးလူမ်းၼၢဝ်ၼေႃႈ ၵူၺ်းၵႃႈဝႃႈ ဢမ်ႇႁူႉဝႃႈၸဝ်ႈၵဝ်ႇၼၢဝ်ႁႃႉ ဢမ်ႇၼၢဝ်ႁႃႉၼႆ ၵူၺ်းၵႃႈယူႇယူႇၵေႃႈ မီးလူမ်းၼၢဝ်ဝႆႉယူႇ ႁဵတ်းၼႆၶႃႈ။ ထႅင်ႈၶေႃႈၼိုင်ႈၼႆႉၵေႃႈ ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းမၼ်းၼၼ်ႉၵေႃႈ ႁိူဝ်ႇဢွၵ်ႇတွၼ်ႈၵၢင်ၶိုၼ်း။ ထႅင်ႈၶေႃႈၼိုင်ႈၵေႃႈ ႁိူဝ်ႇႁိူဝ်ႇဢူၼ်ႈဢူၼ်ႈ ဢူၼ်ႈဢွၼ်ႇဢူၼ်ႈၼူၼ်း ႁဵတ်းၼႆၼႃႇ။ ထႅင်ႈၶေႃႈၼိုင်ႈၼႆႉၵေႃႈ ၽိဝ်ၼႆႉမၼ်းတေ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၽိဝ်ၼႆႉမၼ်းတေသိတ်း တေလိူင် ၽိဝ်လိူင်လိူင် ၸိူင်ႉၼႆၶႃႈၼႃႇ။ တၢင်းပွတ်းတွၼ်ႈပီႈၼွင်ႉၶႃႈ တေႁွင်ႉဝႃႈၸိူင်ႉႁိုဝ် ၽိဝ်ၼႆႉတူၺ်းသမ်ႉပေႃးၽိူၵ်ႇလိူၵ်ႈၵိုၵ်း သမ်ႉပေႃးလိူင်လူင်ဝႆႉ မိူၼ်ၸိူင်ႉၵူၼ်းယူႇလီ ႁဵတ်းၸိူင်ႉၼႆၶႃႈ။ ပေႃးဝႃႈမီးၾၢင်ႁၢင်ႈၼင်ႇဢၼ်ဝႃႈမႃးၼႆႉတႄႉၵေႃႈ လူဝ်ႇလႆႈၵႂႃႇႁႃမေႃယႃယဝ်ႉၼႆၶႃႈ။ တၢင်းပဵၼ်ဝၼ်းၼရူၵ်ႉ ဢၼ်ဝႃႈၼၼ်ႉ မၼ်းၽႄႈတိူၼ်းလႆႈယူႇႁႃႉ ယဝ်ႉၵေႃႈ ႁႄႉၵင်ႈလႆႈယူႇႁႃႉၼႆၶႃႈၼေႃႈ။ ႁႄႉၵင်ႈလႆႈၼႆၶႃႈဢေႃႈ။ မိူဝ်ႈႁဝ်းဢမ်ႇပႆႇပဵၼ်ၼႆႉၶႃႈ ႁဝ်းႁႄႉၵင်ႈဝႆႉၼႆႉ လီလိူဝ်သေပိူၼ်ႈ ၼိုင်ႈၼေႃႈ ငိူင်ႉဝႄႈ ယႃႇပေၵႂႃႇယူႇၼႂ်းပိုၼ်ႉတီႈၵူၼ်းၼမ်ၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇယႃႇလွတ်ႈလႆႈ တေလႆႈၵႂႃႇၼႂ်းၵႄႈၵူၼ်းၼမ်ယူႇ ပေႃးဝႃႈၼႆၵေႃႈ ႁႂ်ႈလႆႈသႂ်ႇၽႃႈတူမ်းသူပ်း ၽႃႈပိၵ်ႉၶူႈၼင် ဝႃႈသင်ဝႃႈၸိူဝ်းၼႆႉ။ ၶေႃႈထီႉသၢမ်ၶႃႈ ႁႂ်ႈလႆႈငိူင်ႉဝႄႈ ယႃႇပေၵႂႃႇယူႇၸမ်ၵူၼ်းတီႈပဵၼ်တၢင်းပဵၼ် TB ဝၼ်းၼရူၵ်ႉၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ႁႅင်းၵမ်ႉထၢၼ်ႈတူဝ်ၸဝ်ႈၵဝ်ႇ ဢမ်ႇၵႅၼ်ႇၶႅင် ၸဝ်ႈၵဝ်ႇ ဢမ်ႇပေႃးယူႇလီၵိၼ်ဝၢၼ် ဝႃႈသင်ဝႃႈၸိူဝ်းၼႆႉၼႆၵေႃႈ ယႃႇပေၵႂႃႇၸူးၸမ်ၵူၼ်းတီႈဢၼ်မီးတၢင်းပဵၼ်ဢၼ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ထႅင်ႈၶေႃႈၼိုင်ႈၼႆၵေႃႈ သမ်ႉယႃႈႁႄႉၵင်ႈၶႃႈ။ ထႅင်ႈၶေႃႈၼိုင်ႈၼႆၶႃႈၼေႃႈ ၵေႃႈၵူတ်ႇထတ်းပၢႆးယူႇလီယူႇၵူႈပီပီ ႁဵတ်းၸိူင်ႉၼႆၶႃႈ။ ဢႅၵ်ႉသရေးပွတ်ႇ ဝႃႈသင်ဝႃႈၸိူဝ်းၼႆႉၶႃႈ တီႈဢေႇသုတ်းမၼ်း 1 ပီလႆႈၼိုင်ႈပွၵ်ႈၶႃႈ။ ထႅင်ႈၶေႃႈၼိုင်ႈၼႆၵေႃႈ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ဝႃႈ ၸဝ်ႈၵဝ်ႇၼႆႉ လႅပ်ႈတေပဵၼ်တၢင်းပဵၼ်ဢၼ်ၼႆႉယဝ်ႉၼႆၵေႃႈ ႁႂ်ႈလႆႈႁိမ်ၼႅတ်ႈၵႂႃႇႁႃမေႃယႃၵမ်းလဵဝ် ၸိူင်ႉၼႆၶႃႈဢေႃႈ။ တၢင်းပဵၼ်ဝၼ်းၼရူၵ်ႉ TB ဢၼ်ဝႃႈၼႆႉ မၼ်းၸၢင်ႈတိတ်းၸပ်းၵၼ်လႆႈၶႃႈဢေႃႈ ၼႃႇ။ ပေႃးဝႃႈၵူၼ်းတီႈဢၼ်ပဵၼ်ဝၼ်းၼရူၵ်ႉ TB တီႈပွတ်ႇၼႆႉ ယိင်ႈၶႅၼ်းၼႃႇၶႃႈၼေႃႈ မၼ်းတိတ်းၸပ်းၵၼ်လႆႈငၢႆႈၼႃႇၼႆၶႃႈ။ မၼ်းမီးၸိူဝ်ႉမႃးတီႈၶီႈတိူၵ်ႇ ဝႃႈသင်ဝႃႈၸိူဝ်းၼႆႉ ဢႆၸၢမ်ၸိူဝ်းၼႆႉၶႃႈၼေႃႈ မၼ်းၵေႃႈၸၢင်ႈတိတ်းၸပ်းၵၼ်လႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈႁူပ်ႉထူပ်းမႃးၼႃႇ ၵူၼ်းပဵၼ်တၢင်းပဵၼ် TB ဝၼ်းၼရူၵ်ႉၵႂႃႇ ထၢင်ႇထိူမ်ဝႃႈပဵၼ် ဝႃႈသင်ဝႃႈၸိူဝ်းၼႆႉၼႆ ႁဝ်းၶႃႈလူဝ်ႇလႆႈၼႄႉၼမ်းပၼ်ၶဝ် ႁႂ်ႈလႆႈႁိမ်ၼႅတ်ႈၵႂႃႇႁႃမေႃယႃၵမ်းလဵဝ်ၼႆၶႃႈ။ ပေႃးဝႃႈၵႂႃႇႁႃမေႃယဝ်ႉ မေႃယႃၶဝ်ၵေႃႈတေၵူတ်ႇထတ်း ႁႂ်ႈလႆႈၼႄႉၼမ်းပၼ်ယႃၵိၼ်။ ပေႃးဝႃႈၵိၼ်ယႃ ၸွမ်းၼင်ႇမေႃယႃၶဝ်ၼႄႉၼမ်းၼႆ မၼ်းၵေႃႈႁၢႆယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ တေလႆႈၵိၼ်ႁႂ်ႈမၼ်းပေႃးတဵမ်ထူၼ်ႈ ၼင်ႇဢၼ်မေႃယႃၶဝ်ၼႄႉၼမ်း ၶၢဝ်းတၢင်း 6 ထိုင် 8 လိူၼ် ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပဵၼ်မႃးတီႈ သီၼၶရိၼ်း ႁွတ်ႉသပီႇတႄႇ ဢွၵ်ႇဝႆႉၼႆၶႃႈဢေႃႈ။ တၢင်းပဵၼ်ဝၼ်းၼရူၵ်ႉၼႆႉၵေႃႈ လွင်ႈယႂ်ႇၶႃႈၼႃႇ ပီႈၼွင်ႉႁဝ်းၶႃႈ။ မၢင်မိူင်းမိူင်းၼႆႉ ပေႃးဝႃႈမီးဝႆႉတၢင်းပဵၼ်ဢၼ်ၼႆႉၼႆ ပိူၼ်ႈယင်းပၼ်ၶဝ်ႈမိူင်းလူးၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းၸၢင်ႈတိတ်းၸပ်းၵၼ် မၼ်းတိတ်းၸပ်းၵၼ်လႆႈငၢႆႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၸိူင်ႉၼင်ႇဝႃႈၵႂႃႇၼၼ်ႉယဝ်ႉၶႃႈ မိူဝ်ႈဝႃႈႁဝ်းၶႃႈဢမ်ႇပႆႇပဵၼ်ၼၼ်ႉၼႃႇၶႃႈ ႁႄႉၵင်ႈဝႆႉၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ ပေႃးဝႃႈပဵၼ်မႃးယဝ်ႉၼႆ မၼ်းယၢပ်ႇ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈသျႄးၵႂႃႇၼမ်ၼမ်သေၵမ်းၼႆၶႃႈဢေႃႈ။ ႁႄႉလႄႈ ၶႂ်ႈပၼ်တၢင်းၶႆႈၸႂ်ထႅင်ႈၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ၽႂ်ဢၼ်တီႈပဵၼ်ဝႆႉတၢင်းပဵၼ်ဝၼ်းၼရူၵ်ႉ TB ၼႆၵေႃႈ ပေႃးဝႃႈပိူၼ်ႈဝႃႈ ႁႂ်ႈၼွၼ်းႁင်းၵူၺ်းၵေႃႉလဵဝ်ႁႃႉ ႁႂ်ႈယႅၵ်ႈ ႁႂ်ႈၸႅၵ်ႇၽႄ ဝၢၼ်ႇၶဝ်ႈ ၵွၵ်းၼမ်ႉ ဝႃႈသင်ဝႃႈၸိူဝ်းၼႆႉ ႁင်းၵူၺ်းၵေႃႉလဵဝ် တူဝ်ၸဝ်ႈၵဝ်ႇၼႆၵေႃႈ ယႃႇပေၸႂ်လဵၵ်ႉၼႃႇ။ ယႃႇပေၸႂ်လဵၵ်ႉ ႁႂ်ႈလႆႈပွင်ႇၸႂ်ပၼ်။ ၵွပ်ႈပိူဝ်ႈဝႃႈ တၢင်းပဵၼ်ဢၼ်ၼႆႉ ပေႃးဝႃႈၸႂ်ႉၵေႃႉႁူမ်ႈၵၼ်ႁႃႉ ၸႂ်ႉဝၢၼ်ႇၸေႃႉၸိူဝ်းၼႆႉႁူမ်ႈၵၼ်ၼႆ မၼ်းၸၢင်ႈတိတ်းၸပ်းၵၼ်လႆႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။